မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၽူႈၼမ်းၶႅမ်ႇပူဝ်းတီးယႃး ႁွတ်ႈၽႅဝ်မိူင်းဢမေႇရိၵႃႇသေ လၢတ်ႈၼႄငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ် တီႈသိုဝ်ႇၶၢဝ်ႇၼွၵ်ႈမိူင်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈသိုဝ်ႇၶၢဝ်ႇၶႅမ်ႇပူဝ်းတီးယႃး ထုၵ်ႇၺႃးတီႉၺွပ်းၵုမ်းတူဝ်လႄႈ ၺႃးတႅပ်းတတ်းပၼ်တူတ်ႈတၢမ်ႇယဝ်ႉ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၽူႈၼမ်းၶႅမ်ႇပူဝ်းတီးယႃး ႁွတ်ႈၽႅဝ်မိူင်းဢမေႇရိၵႃႇ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၽွင်းလူင်ႁုၼ်ႇမႃႇၼႅတ်ႉ ၽူႈၼမ်းၶႅမ်ႇပူဝ်းတီးယႃး လႆႈႁွတ်ႈထိုင်တီႈမိူင်းဢမေႇရိၵႃႇသေၵေႃႈၼႆ လႆႈပၼ်ဢိၼ်ႇတဝိဝ်းၶႃႈၼေႃႈ တီႈသိုဝ်ႇၶၢဝ်ႇၼွၵ်ႈမိူင်း မိူၼ်ၸိူင်ႉၼင်ႇ Fox News Digital ၼႆၶႃႈဢေႃႈ။ လၢတ်ႈဝႃႈ တပ်ႉသိုၵ်းထႆးၼၼ်ႉ လႆႈပူၼ်ႉပႅၼ်ၶဝ်ႈၼႂ်းလႅၼ်လိၼ် တီႈဢၼ်ၶႅမ်ႇပူဝ်းတီးယႃး ၵုမ်းၵမ်မႃးၶၢဝ်းတၢင်းႁိုင်ၼႆၼေႃႈ။ တေလႆႈဝႃႈ ပဵၼ်လွင်ႈပူၼ်ႉပႅၼ်ၶဝ်ႈလိူဝ်သေ ၼႃႈလိၼ်ဢၼ်သွၼ်ႉၵၼ်ၼၼ်ႉ မႃးထႅင်ႈလူးၵွၼ်ႇၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ တၢင်းၾၢႆႇထႆးၼၼ်ႉ လႆႈဢဝ်တၢင်းလဵၵ်းၼၢမ်ဝႃႈ တူႈၶွၼ်ႇထဵၼ်ႇၼိူဝ်ႇဝႃႈၸိူဝ်းၼႆႉ မႃးပိၵ်ႉၵၼ်ဝႆႉမူႇဝၢၼ်ႈ ႁဵတ်းႁႂ်ႈၵူၼ်းမိူင်းၶႅမ်ႇပူဝ်းတီးယႃး မွၵ်ႈ 80,000 ၵေႃႉၸိူဝ်းၼႆႉ ဢမ်ႇၸၢင်ႈပွၵ်ႈၶိုၼ်း ႁိူၼ်းတီႈယူႇတၼ်းသဝ်းၶဝ်ၼႆၶႃႈဢေႃႈ။ လၢတ်ႈထႅင်ႈဝႃႈ ၶႅမ်ႇပူဝ်းတီးယႃးၼၼ်ႉ တေပၵ်းၸႂ်တိုဝ်းၵမ် ပိူဝ်ႈတႃႇတေၵႄႈလိတ်ႈလွင်ႈၶွင်ႉၶမ် လူၺ်ႈလၢႆးငမ်းယဵၼ် ႁဵတ်းၸိူင်ႉၼႆဢေႃႈ။ ငဝ်းလၢႆးတီႈဢၼ်ၵိူတ်ႇၶိုၼ်ႈယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆ မၼ်းၵေႃႈႁဵတ်းႁႂ်ႈ ၶေႃႈတူၵ်းလူင်းမီးလွင်ႈသၼ်ႇၶွၼ်းၼႆၶႃႈၼေႃႈ။ မိူဝ်ႈပီၵၢႆတီႈပူၼ်ႉမႃးၼၼ်ႉၼႆၵေႃႈ လႆႈမီးပၢင်ဢုပ်ႇဢူဝ်းၵၼ် တီႈၶူဝ်ႇလႃႇလမ်ပူဝ်ႇ မိူင်းမႃႇလေးသျႃးၼေႃႈ တူၵ်းလူင်းဢဝ်ငမ်းယဵၼ်ၵၼ် မိူၼ်ၸိူင်ႉဝႃႈ ၵိုတ်းတိုၵ်းၵၼ်ဝႃႈသင်ဝႃႈၸိူဝ်းၼႆႉ။ မိူဝ်ႈၼၼ်ႉၼႆၵေႃႈ ၸွမ်ၸိုင်ႈထရမ်ႉၶႃႈၼေႃႈ ပဵၼ်ၵူၼ်းၵၢင်သေၵေႃႈ ပဵၼ်သၢၵ်ႈသေႇလၵ်းထၢၼ် ယူႇၼႂ်းၵႄႈၵၢင်သေၵေႃႈ ၸွႆႈၶပ်းၶိုင်ပၼ် ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၸွမ်ၸိုင်ႈထရမ်ႉၵေႃႈ ယၢမ်ႈလၢတ်ႈဝႃႈ လႆႈၸွႆႈၼႂ်းၵႄႈၼႂ်းၵၢင်မၼ်းသေၵေႃႈ ႁဵတ်းႁႂ်ႈသွင်ပႃႈသွင်ၾၢႆႇၼႆႉ မီးလွင်ႈၵိုတ်းတိုၵ်းၵၼ် ယဝ်ႉၵေႃႈမီးလွင်ႈဢုပ်ႇဢူဝ်းၵၼ် ႁႂ်ႈပဵၼ်မႃးလွင်ႈငမ်းယဵၼ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ငဝ်းလၢႆးလွင်ႈတၢင်းတီႈဢၼ်ပဵၼ်ယူႇၵူႈမိူဝ်ႈၵူႈဝၼ်းၼႆႉတႄႉၵေႃႈ မိူၼ်ႁၢင်ႈဝႃႈ လွင်ႈဢုပ်ႇဢူဝ်းၵၼ်မိူဝ်ႈၼၼ်ႉၼၼ်ႉ မီးလွင်ႈသၼ်ႇၶွၼ်းဝႆႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းဝူင်ႈဝၢင်းၼႆႉၶႃႈ ၸွမ်ၽွင်းလူင်ႁုၼ်ႇမႃႇၼႅတ်ႉ လႆႈဢွၵ်ႇၶၢဝ်းတၢင်းမႃးတီႈဝဵင်းလူင်ဝေႃႇသျိင်ႇတၼ်ႇ DC ၶႃႈ ပိူဝ်ႈတႃႇၶဝ်ႈႁူမ်ႈ ၵေႃႇၵမ်ႇမၵၢၼ်လွင်ႈငမ်းယဵၼ်ၼႆၶႃႈဢေႃႈ။ ၼွၵ်ႈလိူဝ်သေလၢတ်ႈၵဵဝ်ႇလူၺ်ႈလွင်ႈငဝ်းလၢႆးလႅၼ်လိၼ်ယဝ်ႉၼႆ ယင်းလႆႈလၢတ်ႈပႃး လွင်ႈၸမ်ၸႂ်ဝူင်ႈၵၢင် မိူင်းၶႅမ်ႇပူဝ်းတီးယႃး လႄႈတင်းမႁႃႇဢမ်ႇၼၢတ်ႈၼႆၶႃႈဢေႃႈ။ တၢင်းၾၢႆႇႁုၼ်ႇမႃႇၼႅတ်ႉၶႃႈၼေႃႈ ၵေႃႈလႆႈလၢတ်ႈၵဵဝ်ႇၵပ်းလူၺ်ႈလွင်ႈ ႁိူဝ်းတီႈဢၼ်မႃးၵိုတ်းတီႈၼႃႈၼမ်ႉၶဝ်ၼၼ်ႉၶႃႈၼႃႇၼေႃႈ ယိုၼ်ယၼ်ဝႃႈ ဢမ်ႇၸႂ်ႈလႆႈဝႃႈပၼ်ၶႄႇမႃးၵိုတ်းၵႃႈၼၼ်ႉၵူၺ်းၼႆ မိူဝ်ႈပူၼ်ႉမႃးဢမ်ႇပေႃးႁိုင်သင်ၼႆၵေႃႈ ဢၼ်ပဵၼ်ႁိူဝ်း USS Cincinnati ၶွင်ဢမေႇရိၵၢၼ်ႇၵေႃႈ လႆႈၶဝ်ႈၵိုတ်းတီႈၼႃႈၼမ်ႉၶဝ်မိူၼ်ၵၼ် ႁၢင်ႇၵႆၵၼ်တင်းႁိူဝ်းၶႄႇမွၵ်ႈ 150 မဵတ်ႉၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယင်းလၢတ်ႈပႃးၵဵဝ်ႇၵပ်းလွင်ႈၵၢၼ်ၽိုၵ်းသိုၵ်းႁူမ်ႈၵၼ်ၼေႃႈ ဢၼ်မီးၸိုဝ်ႈဝႃႈ Angkor Sentinel ၼႆၶႃႈဢေႃႈ။ ဝၢႆးလင်သေ လွင်ႈတူင်ႉၼိုင်လွင်ႈၽိုၵ်းသိုၵ်းႁူမ်ႈၵၼ်ၼႆႉ လႆႈၵိုတ်းၵႂႃႇတင်ႈတႄႇမိူဝ်ႈပီ 2017 ၼႆၶႃႈ။ ပေႃးယဝ်ႉၵေႃႈ ပီၼႆႉတႄႉၵေႃႈ မီးလွင်ႈဢုပ်ႇဢူဝ်းၵၼ်ၶိုၼ်း ၵဵဝ်ႇၵပ်းလွင်ႈၼႆႉ။ လိူဝ်သေၼၼ်ႉၵေႃႈ ယိုၼ်ယၼ်ဝႃႈ တေႁူမ်ႈမိုဝ်းၵၼ်တင်း FBI ပိူဝ်ႈတႃႇၵႂၢတ်ႇလၢင်ႉၽဵဝ်ႈမူၺ်ႉ ၸုမ်းယွၵ်ႇလႅၼ်တၢင်းဢွၼ်ႊလၢႆႊဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ် ၸွမ်ၽွင်းလူင်ႁုၼ်ႇမႃႇၼႅတ်ႉ လႆႈလၢတ်ႈၵႂႃႇငဝ်းလၢႆးလႅၼ်လိၼ် တီႈသိုဝ်ႇၶၢဝ်ႇၼွၵ်ႈမိူင်းၼၼ်ႉသေၼႆ တၢင်းၾၢႆႇတပ်ႉသိုၵ်းထႆးတႄႉၵေႃႈ ဢမ်ႇပႆႇမီးလွင်ႈဢွၵ်ႇမႃးတူင်ႉၼိုင် ၶိုၼ်းတွပ်ႇထဵင်ၶိုၼ်းဢီႈသင်ၼႆၶႃႈၼေႃႈ။ တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ Fox News Digital တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ ၽူႈသိုဝ်ႇၶၢဝ်ႇၶႅမ်ႇပူဝ်းတီးယႃး ထုၵ်ႇၺႃးတီႉၺွပ်းၵုမ်းတူဝ် ပေႃးယဝ်ႉၵေႃႈ ၺႃးဢဝ်တၢင်းၽိတ်း ၺႃးတႅပ်းတတ်းယဝ်ႉၼႆၶႃႈၼေႃႈ။ ၺႃးၶွၵ်ႈ 10 ပီပၢႆၼႆၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိင်ၼိူဝ်ၽူႈသိုဝ်ႇၶၢဝ်ႇၸၢဝ်းၶႅမ်ႇပူဝ်းတီးယႃးသွင်ၵေႃႉၼေႃႈ ၶဝ်ၼႆႉၵေႃႈ လႆႈထၢႆႇၶႅပ်းႁၢင်ႈတင်းၵူၼ်းသိုၵ်းၶႅမ်ႇပူဝ်းတီးယႃး ၼႂ်းပိုၼ်ႉတီႈပႃႇသၢတ်ႇတႃၶႂၢႆး။ ၵူၺ်းၵႃႈဝႃႈ ၼႂ်းၶႅပ်းႁၢင်ႈၼၼ်ႉသမ်ႉၼႆႉ မၼ်းသမ်ႉမီးပႃးႁၢင်ႈမၢၵ်ႇၶႃႈၼႃႇ။ လွင်ႈၼႆႉၼႆႉ ဢၼ်လွင်ႈၶိုပ်ႈၼႃႈၶႃႈၼေႃႈ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးဝႃႈ ၽူႈသိုဝ်ႇၶၢဝ်ႇသွင်ၵေႃႉၼႆႉၼႆႉ ထုၵ်ႇၺႃးတႅပ်းတတ်းဢဝ်တၢင်းၽိတ်း တူၵ်းၶွၵ်ႈ 14 ပီ ၼႂ်းတူဝ်တၢမ်ႇတီႈဝႃႈပဵၼ်ၵူၼ်းတီႈ လုၵ်ႉၽိုၼ်ႉ တေလႆႈဝႃႈၸိူင်ႉႁိုဝ်ၼႄႇ ၵႂၢမ်းထႆးၶဝ်ဝႃႈ ၵပုတ်ႉ မိူၼ်ၸိူင်ႉၼင်ႇဝႃႈ ဢမ်ႇသိုဝ်ႈတေႃႇၸိူဝ်ႉၸၢတ်ႈၸိူင်ႉၼႆၼေႃႈ။ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉၼႆယဝ်ႉၼႆၶႃႈ။ ၶဝ်သွင်ၵေႃႉၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၽွၼ်းသူဝ်ႇၽဵပ်ႉ လႄႈတင်း ၽဵပ်ႉၽီႇရႃႇ ၼႆဢေႃႈ။ ပဵၼ်ၽူႈသိုဝ်ႇၶၢဝ်ႇ ႁွင်ႈၵၢၼ်ၶၢဝ်ႇပိုၼ်ႉတီႈ TSP 68 TV ဢွၼ်ႊလၢႆႊ ၼႆၶႃႈ။ ထုၵ်ႇၺႃးတီႉၺွပ်းၵုမ်းတူဝ် မိူဝ်ႈလိူၼ်ထူၼ်ႈ 7 ပီ 2025 တီႈပူၼ်ႉမႃး ဝၢႆးလင်သေ ၶဝ်ၵႂႃႇထၢႆႇၶၢဝ်ႇ ၵႂႃႇႁဵတ်းၶၢဝ်ႇသေယဝ်ႉၵေႃႈ ပွၵ်ႈၶိုၼ်းမႃး ၼႂ်းပိုၼ်ႉတီႈ ဢူႇတွၼ်းမီးၶျႆး ၼႆၶႃႈ။ ၸိူဝ်းၶဝ်ၼၼ်ႉ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈ ၸတ်းႁႃၶေႃႈမုၼ်း တီႈဢၼ်ၸၢင်ႈပဵၼ်ၽေး တေႃႇလွင်ႈမၼ်ႈၵိုမ်း ၶွင်ၸိူဝ်ႉၸၢတ်ႈ ပၼ်ၵူၼ်းၼွၵ်ႈမိူင်းၶဝ် ၼႆၶႃႈဝႃႈ။ ၼႆႉၵေႃႈ ပဵၼ်တၢင်းၽိတ်း ၸွမ်းၼင်ႇမၢႆမီႈမၢတ်ႈတႃ တီႈဝႃႈပဵၼ်ၵူၼ်းႁၵ်းလင်ၸိူဝ်ႉၸၢတ်ႈ တေလႆႈဝႃႈၸိူင်ႉၼႆၶႃႈၼေႃႈ။ တၢင်းထႆးၶဝ်တေႁွင်ႉ ၵပိူတ်ႇ ၼႆၶႃႈ။ မီးတူတ်ႈတၢမ်ႇၶွၵ်ႈၼႆႉ 7 ထိုင် 15 ပီ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ယင်းဢမ်ႇပႆႇလႆႈႁူႉတႅတ်ႈလႅင်းၶႃႈၼေႃႈဝႃႈ ဢၼ်ဢိင်ၼိူဝ် ၽူဝ်ႉသ် ဢၼ်တီႈၶဝ်တႅမ်ႈတၢင်ႇၵႂႃႇ ဢၼ်လႂ်တီႈႁဵတ်းႁႂ်ႈမီးလွင်ႈၶွင်ႉၶမ် ၼႂ်းပွၵ်ႈၵမ်းၼႆႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၶႃသွင်ၵေႃႉၼႆႉတႄႉၵေႃႈ မီးလွင်ႈထၢႆႇၶႅပ်းႁၢင်ႈ ၸွမ်းၵူၼ်းသိုၵ်းၶႅမ်ႇပူဝ်းတီးယႃး တီႈၼႃႈပႃႇသၢတ်ႇတႃၶႂၢႆး ယဝ်ႉၵေႃႈ ႁၢင်ႈဢၼ်ၼၼ်ႉၼၼ်ႉ လႆႈႁူႉဝႃႈ ပဵၼ်ဝၢႆးလင်သေ ၵိုတ်းတိုၵ်းယဝ်ႉၼၼ်ႉၶႃႈၼႃႇၼေႃႈ။ ဢေႃႈ ၵူၺ်းၵႃႈဝႃႈ ၼႂ်းၶႅပ်းႁၢင်ႈၼၼ်ႉသမ်ႉ ႁၼ်ပႃးမၢၵ်ႇ ႁဵတ်းၸိူင်ႉၼၼ်လႄႈ ႁဵတ်းၼႆဢေႃႈ။ လွင်ႈတီႈဢၼ်ၶႃသွင်ၵေႃႉ ၺႃးၶွၵ်ႈၵႂႃႇၼႆႉၶႃႈၼႃႇၵေႃႈ ၵိူတ်ႇၶိုၼ်ႈဢမ်ႇပေႃးႁိုင်ဢီႈသင်ၶႃႈၼႃႇ။ ဝၢႆးႁေမီးလွင်ႈတီႉၺွပ်း ၽူႈသိုဝ်ႇၶၢဝ်ႇ တၢင်ႇၵေႃႉတၢင်ႇၵူၼ်း တီႈဢၼ်ႁၢႆးငၢၼ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈၶဵင်ႈၶႅင် တၢင်းပွတ်းတွၼ်ႈလႅၼ်လိၼ် လႄႈ လွင်ႈယွၵ်ႇလႅၼ်တၢင်းဢွၼ်ႊလၢႆႊ ၸၢဝ်းၽႅၼ်ႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ဢိင်ၼိူဝ်လွင်ႈတၢင်းဢၼ်ၵိူတ်ႇၶိုၼ်ႈပဵၼ်ၸိူင်ႉၼႆႁေၵေႃႈ ႁဵတ်းႁႂ်ႈတူင်ႇဝူင်းၵူၼ်းႁဵတ်းၵၢၼ်သိုဝ်ႇၶဝ်ၼႆႉ မီးလွင်ႈမႆႈဢူၵ်းမႆႈၸႂ်ယူႇၼၼ်ႉၼႃႇၼေႃႈ။ တၢင်းၾၢႆႇၽူႈတၢင်ၼႃႈၶဝ်ၼႆႉၵေႃႈ ယိုၼ်ယၼ်ဝႃႈ လုမ်းတႅပ်းတတ်းတြႃး တီႈၸႄႈတွၼ်ႈသဵမ်ႇရိပ်ႉၼႆႉ လႆႈတႅပ်းတတ်းသေၵေႃႈ ပၼ်တူတ်ႈတၢမ်ႇၶွၵ်ႈၶႃတင်းသွင်ၵေႃႉၼႆႉၵႂႃႇ ပဵၼ်ၶၢဝ်းတၢင်း 14 ပီ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းႁဵတ်းၶၢဝ်ႇ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၽူႈသိုဝ်ႇၶၢဝ်ႇ ဢၼ်ဝႃႈၼႆႉ ပေႃးႁဝ်းတူၺ်းတႄႉၵေႃႈ လႅပ်ႈငၢႆႈလႅပ်ႈၵျေႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈၽေးၸမ်တူဝ်ဝႆႉယူႇၼင်ႇၵဝ်ႇၼႆၶႃႈၼႃႇ။ ပီႈၼွင်ႉၶႃႈ တူၺ်းလေႃႇၼေႃႈ ၶဝ်ထၢႆႇၶႅပ်းႁၢင်ႈၸိူင်ႉၼႆၵေႃႈ မီးမၢၵ်ႇၼၼ်ႉၼႃႇ ဢၼ်တီႈဝူင်းၵူမ်းဝႆႉ သီလႅင်လႅင်ၼႆႉၶႃႈၼႃႇ ႁၼ်ပႃးႁၢင်ႈမၢၵ်ႇ ႁဵတ်းၸိူင်ႉၼႆလႄႈ ၼႆၶႃႈဝႃႈၼႆ။ ၵူၺ်းၵႃႈဝႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းတႄႉၵေႃႈ ပိူၼ်ႈၵေႃႈဢမ်ႇလၢတ်ႈၼမ်ၵႃႈႁိုဝ်ၶႃႈၼေႃႈ။ တၢင်းၾၢႆႇၽူႈတၢင်ၼႃႈၵေႃႈ ဢမ်ႇပေႃးလၢတ်ႈလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၵႃႈႁိုဝ်ၼႆၼေႃႈ။ ၵူၺ်းၵႃႈ ပိူၼ်ႈတႄႉၵေႃႈ ဢွၼ်ၵၼ်ထတ်းသၢင်ဝႃႈ လႅပ်ႈတေပဵၼ်ယွၼ်ႉပိူဝ်ႈဝႃႈ ၶႅပ်းႁၢင်ႈဢၼ်ၼႆႉၵေႃႈ ၸၢင်ႈပဵၼ်လႆႈ ႁဵတ်းၸိူင်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။